ၶၢဝ်ႇ သိုၵ်းမၢၼ်ႈဝဵင်းတူၼ်ႈတီး လူင်းၵဵပ်းငိုၼ်းၼႂ်းပွၵ်ႉ ၶိုင်ၸတ်းပွႆးသွၼ်းၼမ်ႉ ဝႃႈၼင်ႇၼႆၶႃႈ။ မႂ်ႇသုင်ထိုင် ပီႈၼွင်ႉၽူႈႁပ်ႉထွမ်ႇငိၼ်းၶၢဝ်ႇငၢဝ်းႁဝ်းၶဝ် တင်းသဵင်ႈ ၵူႈၵေႃႉၵူႈၵူၼ်းၶႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈသႂ်ႇ ၼႂ်းဝၼ်းထီႉ 6 ဝၼ်း လိူၼ်ထူၼ်ႈ 4 ပီ 2025 ၼႆၶႃႈဢေႃႈ။ ဢေႃႈၶႃႈ ၼႂ်ၸွမ်းၼင်ႇ ႁူဝ်ၶေႃႈၶၢဝ်ႇငၢဝ်း ၶိုတ်းတၼ်းႁဝ်းၶႃႈ တွၼ်ႈၼႆႉၵေႃႈ သိုၵ်းမၢၼ်ႈၼႂ်းဝဵင်းတူၼ်ႈတီး လူင်းၵဵပ်းငိုၼ်းၼႂ်းပွၵ်ႉ ၶိုင်ၸတ်းပွႆးသွၼ်းၼမ်ႉ ဝႃႈၼင်ႇၼႆသေ တေမႃးသိုပ်ႇပိုၼ်ၽႄႈပၼ် ပီႈၼွင်ႉၶဝ် ႁပ်ႉထွမ်ႇငိၼ်းၵၼ်ယူႇၶႃႈဢေႃႈ။ ၼႂ်းၼႃႈတီႈ ၸုမ်းယိပ်းၵွင်ႈၵၢင်ႇ ၵုမ်းၵမ်ၼႂ်းၸိုင်ႈတႆး လၢႆလၢႆတီႈ လႆႈပိုၼ်ၽၢဝ်ႇဝႃႈ တေဢမ်ႇၸတ်းပွႆးမူၼ်ႈၵျေႃႇသွၼ်းၼမ်ႉယဝ်ႉ ဝႃႈၼႆသေတႃႉ တီႈဝဵင်းတူၼ်ႈတီးတႄႉ သိုၵ်းမၢၼ်ႈပိုၼ်ၽၢဝ်ႇဝႃႈ တေၸတ်းပွႆးသွၼ်းၼမ်ႉယူႇၼႆသေ ဢွၵ်ႇလိၵ်ႈပိုၼ်ၽၢဝ်ႇ သၢင်ႈၶဵင်ႇလဵၼ်ႈၼမ်ႉယူႇ ဝႃႈၼႆ။ ၽူႈတူင်ႉၼိုင်တူင်ႇဝူင်းၵူၼ်း ဝဵင်းတူၼ်ႈတီး လၢတ်ႈတီႈၽူႈတွႆႇႁွၵ်ႈဝႃႈ လႆႈႁၼ်ၶဝ်မႃးႁဵတ်းၶဵင်ႇဝႆႉ တီႈႁိမ်းလုမ်းလူင်ပွင်ၸိုင်ႈၼၼ်ႉၼႃႇ။ တီႈတူၼ်ႈတီးၼႆႉ ပွႆးသွၼ်းၼမ်ႉၼႆႉ လႅပ်ႈတေပဵၼ်ယူႇ။ တၢင်းၵႃႈတၢင်းဝႅၼ် ႁွင်ႉၵႂၢမ်းၸိူဝ်းၼႆႉ လႅပ်ႈတေဢမ်ႇပႃးယဝ်ႉ။ ၶဝ်ႁဵတ်းပွႆးသွၼ်းၼမ်ႉယူႇယူႇၵူၺ်း ဝႃႈၼႆ။ ၼႂ်းပွၵ်ႉၼႂ်းယွမ်ႇ ၵၢင်ႉၵေႇ မႃးၵဵပ်းငိုၼ်းၵႂႃႇ တႃႇႁဵတ်းပွႆးသွၼ်းၼမ်ႉ မိူၼ်ၼင်ႇတီႈပွၵ်ႉၺွင်ႇၽိဝ်ႇ ၵဵပ်းငိုၼ်းၼိုင်ႈႁိူၼ်း 5,000 ပျႃး တေႃႇထိုင် 10,000 ပျႃး ဝႃႈၼႆ။ ၼၢင်းယိင်းၵူၼ်းမိူင်း ၼႂ်းဝဵင်းတူၼ်ႈတီး ဢၼ်လႆႈပၼ်ငိုၼ်းတီႈၵၢင်ႉၵေႇၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈဝႃႈ ၶဝ်မႃးၵဵပ်းငိုၼ်းတႃႇႁဵတ်းပွႆး မိူဝ်ႈဝၼ်းထီႉ 30 ဝၼ်း လိူၼ်မၢတ်ႉၶျ် ပူၼ်ႉမႃးၼႆႉဢေႃႈ။ လႆႈပၼ် 5,000 တေႃႇထိုင် 10,000။ ၽိူဝ်ႇသႂ်ႇငိုၼ်းယဝ်ႉ သမ်ႉၶိုၼ်းပိုၼ်ၽၢဝ်ႇဢွၵ်ႇမႃးဝႃႈ ၶဝ်တေႁဵတ်းလူဝ်ႇလူဝ်ႇ ဢမ်ႇႁဵတ်းလူဝ်ႇလူဝ်ႇ ၶဵင်ႇလဵၼ်ႈၼမ်ႉၵေႃႈ ၶဝ်ပႆႇယႃႉၶိုၼ်း ဝႃႈၼႆ။ ၵဵဝ်ႇလူၺ်ႈလွင်ႈပွႆးသွၼ်းၼမ်ႉၼႆႉ ၵူၼ်းပိုၼ်ႉတီႈ တိုၵ်းသူၼ်းဝႆႉဝႃႈ ပဵၼ်ၽွင်းၵူၼ်းမိူင်း ထူပ်းၽေးၽႅၼ်ႇလိၼ်ဝႆ ပၢင်တိုၵ်းသိုၵ်းသိူဝ်ၵေႃႈ ပႆႇယဵၼ် ဢၼ်ဢဝ်ၶိူင်ႈမိၼ်သေ ပွႆႇမၢၵ်ႇယူႇၵေႃႈ ပွႆႇယူႇၵူႈဝၼ်း။ ၵွပ်ႈၼႆ ၶၢဝ်းသွၼ်းၼမ်ႉပီၼႆႉ ဢမ်ႇၶႂ်ႈႁႂ်ႈၸတ်းပွႆးလၢမ်းမူၼ်ႈသိူဝ်းသင်။ ပေႃးႁဵတ်းၸွမ်းၽိင်ႈထုင်း သၢႆႁူဝ် သုၵ်ႈတိၼ် လၢင်ႉမိုဝ်း ၵၼ်ႇတေႃးၵူၼ်းထဝ်ႈ မွၵ်ႈၼၼ်ႉၵူၺ်းတႄႉ ဢမ်ႇပဵၼ်သင် ဝႃႈၼႆ။ ၵူၼ်းပိုၼ်ႉတီႈ လၢတ်ႈတီႈၽူႈတွႆႇႁွၵ်ႈဝႃႈ တင်ႈတႄႇၶူဝ်ႇဝိတ်ႉမႃးၼႆႉ ပွႆးသွၼ်းၼမ်ႉၼႆႉ ၵူၼ်းဢမ်ႇပေႃးၵိုၼ်းယဝ်ႉ။ သိုၵ်းမၢၼ်ႈသမ်ႉ ၶိုင်ႁဵတ်းပွႆးယူႇတိၵ်းတိၵ်း။ လၢတ်ႈဝႃႈ တေႁဵတ်းပွႆးလဵၵ်ႉၵူၺ်းၼႆသေတႃႉ ပေႃးထိုင်ၶၢဝ်းမႃး ၸတ်းပွႆးယႂ်ႇလၢမ်းလူင် ဝႃႈၼႆ။ ယွၼ်ႉၽေးၽႅၼ်ႇလိၼ်ဝႆ မိူဝ်ႈဝၼ်းထီႉ 28 ဝၼ်း 3 လိူၼ် ပီ 2025 ၼၼ်ႉလႄႈ ၵၢတ်ႇလူင်ဢူဝ်းသျဵၼ်း ဝဵင်းတူၼ်ႈတီး ၸတ်းတႅၵ်ႇငၢၵ်ႈ ႁဵတ်းႁႂ်ႈၵူၼ်းမိူင်း တိုၼ်ႇသၢၼ်ႈတူၵ်းၸႂ်ၼႆၶႃႈဢေႃႈ။ ၼၢင်းယိင်းပိုၼ်ႉတီႈ လၢတ်ႈတီႈၽူႈတွႆႇႁွၵ်ႈဝႃႈ ဢၼ်တီႈဢူဝ်းသျဵၼ်းၼၼ်ႉ ယွၼ်ႉၽေးၽႅၼ်ႇလိၼ်ဝႆလႄႈ ၸတ်းၵႂႃႇၼမ်ဝႆႉ။ ၵူၺ်းၵႃႈ ၶဝ်ၸႂ်ႉၽူႈလူင်ႉလႅၼ်ႇ မႃးၵူတ်ႇထတ်းတူၺ်းယူႇ။ ၵူၼ်ႇတႄႉ ဢမ်ႇၵူၼ်ႇၼင်ႇၵဝ်ႇ။ ဝၢႆးၼႆႉ ၶဝ်ၸႂ်ႉၵူၼ်းၶၢႆၶူဝ်း ၼႂ်းၵၢတ်ႇၶၢႆၶူဝ်းၶိုၼ်း ၽႂ်ၵေႃႈဢမ်ႇႁတ်းၵႂႃႇ။ ႁၢၼ်ႉၶမ်းၸၼ်ႉပႃႈတႂ်ႈၸိူဝ်းၼၼ်ႉတႄႉ ၶဝ်ၵႂႃႇပိုတ်ႇၶၢႆၵမ်ႈၽွင်ႈယူႇ ဝႃႈၼႆ။ ၼႂ်းႁၢင်လိူၼ်မၢတ်ႉၶျ်ၼႆႉ ၸွမ်းၼႃႈလိၼ် ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၵုမ်းၵမ် မိူၼ်ၼင်ႇ သိုၵ်းတဢၢင်း TNLA၊ ၸုမ်းသိုၵ်းၵူဝ်းၵၢင်ႉ MNDAA လႄႈ ၸုမ်းသိုၵ်းမိူင်းလႃး NDAA ၸိူဝ်းၼႆႉ ပိုၼ်ၽၢဝ်ႇတေဢမ်ႇၸတ်းပွႆးသွၼ်းၼမ်ႉ ဝႃႈၼႆ ႁင်းၽႂ်ႁင်းမၼ်း။ ၵူၺ်းၵႃႈ သိုၵ်းမၢၼ်ႈတႄႉ ပိုၼ်ၽၢဝ်ႇ ၼႂ်းဝၼ်းထီႉ 1 ဝၼ်း 4 လိူၼ် ပီ 2025 ၼႆႉဝႃႈ ယွၼ်ႉၽေးၽႅၼ်ႇလိၼ်ဝႆ ၼႂ်းမိူင်းတႆးမိူင်းမၢၼ်ႈလႄႈ တေၸတ်းႁဵတ်းၸွမ်းၼင်ႇၽိင်ႈထုင်းၵႂႃႇယူႇ ဝႃႈၼႆ။ ဢေႃႈၶႃႈ ဢၼ်ၼႆႉၵေႃႈ လႆႈႁူႉၸွမ်းၶၢဝ်ႇငၢဝ်းၶိုတ်းတၼ်းဢေႃႈၶႃႈ။ တွၼ်ႈၼႆႉၵေႃႈ ဢၼ်ၵဵဝ်ႇၵပ်းလူၺ်ႈလွင်ႈ သိုၵ်းမၢၼ်ႈဝဵင်းတူၼ်ႈတီး လူင်းၵဵပ်းငိုၼ်းၼႂ်းပွၵ်ႉ ၶိုင်ၸတ်းပွႆးသွၼ်းၼမ်ႉၼႆႉၵေႃႈ မီးၼင်ႇၼႆၶႃႈဢေႃႈ။ ၶၢဝ်ႇငၢဝ်းတွၼ်ႈၼႆႉၵေႃႈ ၶႃႈလႆႈဢၢင်ႈဢိင်ဢဝ်မႃးတီႈ ၸုမ်းၶၢဝ်ႇၽူႈတွႆႇႁွၵ်ႈ ယိင်းသဵဝ်ႈၶၢဝ် တႅမ်ႈတၢင်ႇဝႆႉသေ လႆႈသိုပ်ႇပိုၼ်ၽႄႈပၼ် ပီႈၼွင်ႉႁဝ်းၶဝ် ႁပ်ႉထွမ်ႇငိၼ်းၵၼ်ယူႇၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။